မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 16 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းတီႈမိူင်းယူႇၶရဵၼ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ရတ်ႉသျႃးပိုတ်ႇတိုၵ်းတၢင်းၵၢင်ႁၢဝ်သႂ်ႇ ဝဵင်းလူင်ၶဵပ်ႉ ဝဵင်းလူင်ၶွင်ယူႇၶရဵၼ်းၼႆႉ ၼင်ႇႁၢဝ်ႈႁႅင်း တိူဝ်ႉၶိုၵ်ႉပႃးပိုၼ်ႉတီႈၵဝ်ႇၵႄႇ ၶူဝ်းပူၺ် လူၵ်ႈလုမ်ႈၾႃႉ ယူႇၼႅတ်ႉသၵူဝ်ႇ ဝႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 15 ၼႆႉၶႃႈၵေႃႈ ယူႇတီႈတပ်ႉသိုၵ်းဢႃႇၵႃႇသၵၢင်ႁၢဝ်ၶွင်ယူႇၶရဵၼ်းၼေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ရတ်ႉသျႃးၼၼ်ႉၼႆ လႆႈဢဝ်မၢၵ်ႇလူင် 70 လုၵ်ႈလႄႈ ႁိူဝ်းမိၼ်ဢွၼ်ႇ တရူၼ်းၼႆႉ 600 လမ်းၶႃႈ ပိုတ်ႇတိုၵ်းသႂ်ႇတီႈဝဵင်းလူင်ၶဵပ်ႉလႄႈ မိူင်းႁိမ်းႁွမ်း တေလႆႈဝႃႈပဵၼ်လွင်ႈပိုတ်ႇတိုၵ်းသႂ်ႇ ပိုၼ်ႉတီႈဝဵင်းလူင်ႁၢဝ်ႈႁႅင်းတီႈသုတ်း ၼႂ်းၶၢဝ်းတၢင်း 2 ဝူင်ႈၼႆဢေႃႈ။ ၼႂ်းႁွပ်ႈ 2 ဝူင်ႈၼၼ်ႉၼႃႇၼေႃႈ။ ၼိုင်ႈၼႂ်းပဝ်ႉမၢႆတီႈဢၼ်ထုၵ်ႇၺႃးမၢၵ်ႇၵမ်းသိုဝ်ႈၶႃႈၼေႃႈ ထိုင်တီႈႁဵတ်းႁႂ်ႈတိူဝ်ႉၶိုၵ်ႉမၢၵ်ႇဢူၵ်းႁူဝ်ၸႂ်ၶွင်ပီႈၼွင်ႉၸၢဝ်းၶရိတ်ႉၼၼ်ႉတႄႉၵေႃႈၼႆ ပဵၼ်တီႈဢႃႇရၢမ်ႇၶဵပ်ႉ ပေႇသွတ်ႉ လၢပ်ႉရႃႇၼႆၼေႃႈ။ ပေႃးၶႃႈဢွၵ်ႇသဵင်ဢမ်ႇပီႈၼႆ ၶႂၢင်းပၼ်ဢိတ်းၼိုင်ႈၼႆၶႃႈ။ ဢၼ်ၼႆႉၵေႃႈပဵၼ်ဢႃႇရၢမ်ႇႁေႃလူင်ၵဝ်ႇၵႄႇ တီႈဢၼ်သၢင်ႈၶိုၼ်ႈမႃးၸဵမ်မိူဝ်ႈပီၶရိတ်ႉ 1051 ဢႃႇယုႁိမ်းၸမ် 1000 ပီၶႃႈသေၵေႃႈ လႆႈၶဝ်ႈပႃးၼႂ်းသဵၼ်ႈသၢႆမၢႆပဵၼ်ၶူဝ်းပူၺ်လူၵ်ႈလုမ်ႈၾႃႉ ယူႇၼႅတ်ႉသၵူဝ်ႇၼႆဢေႃႈ။ ႁႅင်းမၢၵ်ႇၼႆႉၶႃႈ ယင်းႁဵတ်းႁႂ်ႈဢၼ်ပဵၼ်ႁိူၼ်းတိုၵ်းလူင် ဝိႁၢၼ် တေႃႇမီႇသျၼ်ႇၼႆၼေႃႈ ဢၼ်ၼႆႉၵေႃႈလႆႈႁပ်ႉၽွၼ်းတုမ်ႉယွၼ်ႈၾႆးလုၵ်ႉမႆႈၶႃႈ ထိုင်တီႈႁဵတ်းႁႂ်ႈဢၼ်ပဵၼ် သင်ၶၸဝ်ႈလႄႈ ၽူႈမီးပုၼ်ႈၽွၼ်းတၢင်းၼႂ်းၼၼ်ႉၶႃႈၼေႃႈ ၶိပ်ႇၼႅတ်ႈလႅၼ်ႈဢွၵ်ႇမႃး ပေႃးယဝ်ႉၵေႃႈ ဢဝ်ၶူဝ်းၶွင်ၵဵပ်းႁၢင်ႈၵဝ်ႇၵႄႇၵိုၵ်းပိုၼ်း ဢၼ်မီးၵႃႈမီးၶၼ်ဝႃႈသင်ဝႃႈ ၸိူဝ်းၼႆႉၼႆၶႃႈၼေႃႈ သမ်ႉပေႃးသုၼ်ႇသိၼ်သၢၼ်လူင်းၵႂႃႇသဵင်ႈမူတ်းၼႆၶႃႈ။ တေလႆႈဝႃႈ ပိူင်ပဵၼ်ပွၵ်ႈၵမ်းၼႆႉတႄႉၵေႃႈၼႆ မၼ်းတိူဝ်ႉပႃး ပိုၼ်ႉတီႈသႃႇသၼႃႇ ဢၼ်ဝႃႈၼၼ်ႉယဝ်ႉၶႃႈ။ ဢိင်ၼိူဝ်ပိူင်ပဵၼ်ပွၵ်ႈၵမ်းၼႆႉသေၼႆ မီးၵူၼ်းလူႉသဵင်ႈသၢႆၸႂ်ၵႂႃႇႁူမ်ႈယဝ်ႉၵဝ်ႈၵေႃႉၶႃႈ။ တီႈဝဵင်းလူင်ၶဵပ်ႉၼႆႉ သီႇၵေႃႉ၊ တီႈဝဵင်းလူင်ၶႃႈၶဵပ်ႉၼၼ်ႉသမ်ႉႁႃႈၵေႃႉ ပဵၼ်ၽူႈမီးပုၼ်ႈၽွၼ်းၾၢႆႇၶႄၾႆးၼႆဢေႃႈ။ ၸိူဝ်းၶဝ်ၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈၽွင်းတီႈတိုၵ်ႉဢွၼ်ၵၼ်ၶႄၾႆးယူႇၼႂ်းပိုၼ်ႉတီႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၵူၼ်းဢၼ်လႆႈႁပ်ႉလွင်ႈတၢင်းၸဵပ်းၶႃႈ။ ၼႂ်းပိုၼ်ႉတီႈဝဵင်းလူင်ၶဵပ်ႉၶႃႈၼေႃႈ မီးၵူၼ်းလႆႈႁပ်ႉလွင်ႈတၢင်းၸဵပ်းၼႆႉ သုင်ထိုင် 23 ထိုင် 35 ၵေႃႉၶႃႈ။ ၼႂ်းၼၼ်ႉမီးလုၵ်ႈဢွၼ်ႇသွင်ၵေႃႉ ၼၢင်းယိင်းပႃးတွင်ႉၵေႃႈမီး ၸိူင်ႉၼႆၶႃႈဢေႃႈ။ လွင်ႈႁႅင်းမၢၵ်ႇၸၢၵ်ႇမၢၵ်ႇလႄႈ ၾႆးမႆႈ ပွၵ်ႈၵမ်းၼႆႉၶႃႈၼႃႇ မၼ်းလၢမ်းၵႂႃႇထိုင်ပႃး တီႈယူႇတၼ်းသဝ်းႁိူၼ်းယေးၶွင်ၵူၼ်းဝၢၼ်ႈၵူၼ်းမိူင်းၼႆႉ 16 ပိုၼ်ႉတီႈ တူဝ်ႈဝဵင်းလူင်ၶႃႈ။ ထိုင်တီႈႁဵတ်းႁႂ်ႈသၢႆၾႆးၾႃႉၼႆႉ မၼ်းလူႉမၼ်းၵွႆသေၼႆ ၵူၼ်းမိူင်းမွၵ်ႈ 140,000 ၵေႃႉ တီႈဝဵင်းလူင်ၶဵပ်ႉၼႆႉ ဢမ်ႇမီးၾႆးၾႃႉၸႂ်ႉ။ ၼွၵ်ႈလိူဝ်သေၼၼ်ႉယဝ်ႉၼႆ ဢၼ်ပဵၼ်ႁူင်းၼႄ ႁၢင်ႈဝႃႈသင်ဝႃႈၸိူင်ႉၼႆ ဢၼ်ယူႇႁိမ်းႁွမ်းၼၼ်ႉၵေႃႈ ထုၵ်ႇၺႃးၾႆးလုၵ်ႉမႆႈမိူၼ်ၵၼ်ၼႆဢေႃႈ။ ယူႇတီႈၸွမ်ၸိုင်ႈ ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီႇ လႄႈ ၸွမ်ၽွင်းလူင်ၼႆၼေႃႈ ၵေႃႈလႆႈဢွၵ်ႇမႃးမွၵ်ႇလၢတ်ႈသႄႉသွမ်းတေႃႇလွင်ႈႁဵတ်းတၢင်းသၢင်ႈၶွင်ရတ်ႉသျႃးၼႆႉ ၼင်ႇႁၢဝ်ႈႁၢဝ်ႈႁႅင်းႁႅင်းၶႃႈ။ လၢတ်ႈဝႃႈ ပဵၼ်ၼိုင်ႈၼႂ်းလွင်ႈႁဵတ်းတၢင်းသၢင်ႈတီႈဢၼ်ႁၢဝ်ႈႁႅင်းတီႈသုတ်းၶွင်ရတ်ႉသျႃး ဢၼ်ႁဵတ်းတေႃႇပိုၼ်ႉတီႈသႃႇသၼႃႇၸၢဝ်းၶရိတ်ႉသတႅၼ်ႇၼႆၶႃႈဢေႃႈ။ ႁဵဝ်ႇၵေႃႈပဵၼ်လွင်ႈႁဵတ်းတၢင်းသၢင်ႈတီႈပႃႇထိူၼ်ႇၼေႃႈ ႁဵဝ်ႇၵေႃႈတေသူင်ႇလွင်ႈတၢင်းၸိူဝ်းၼႆႉၼႆႉၵႂႃႇတီႈ ယူႇၼႅတ်ႉသၵူဝ်ႇ ဝႃႈၸိူင်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၾၢႆႇတၢင်းရတ်ႉသျႃးသမ်ႉဝႃႈၸိူင်ႉႁိုဝ်ၽွင်ႈ။ ၽူႈမီးပုၼ်ႈၽွၼ်းႁွင်ႈၵၢၼ်လူင်ၾၢႆႇၵႅတ်ႇၶႄ လႆႈဢွၵ်ႇမႃးယွမ်းႁပ်ႉဝႃႈ မီးလွင်ႈပိုတ်ႇတိုၵ်း ၾၢႆႇတၢင်းၵၢၼ်သိုၵ်းပွၵ်ႈၵမ်းယႂ်ႇတႄႉ ၵူၺ်းၵႃႈၶဝ်ၵေႃႈပၢၵ်ႈပႅတ်ႈဝႃႈ ဢမ်ႇလႆႈတင်ႈၸႂ်မုင်ႈၸူး ပိုၼ်ႉတီႈၶူဝ်းပူၺ်လူၵ်ႈလုမ်ႈၾႃႉသေၵေႃႈ လၢတ်ႈဝႃႈ လွင်ႈတၢင်းတီႈဢၼ်မၼ်းပဵၼ်ၵႂႃႇၼၼ်ႉတႄႉၵေႃႈ မၼ်းပဵၼ်ယွၼ်ႉလွင်ႈၽိတ်းပိူင်ႈၶွင်ၶိူင်ႈႁႄႉၵင်ႈၽေးတၢင်းၵၢင်ႁၢဝ်ၶွင်ယူႇၶရဵၼ်းၵူၺ်းၼႆဢေႃႈ။ ဢၼ်ပဵၼ်ၸွမ်ၸိုင်ႈမိူင်းၾရင်ႇသဵတ်ႈ လႄႈ ၽွင်းလူင်ၾၢႆႇၼွၵ်ႈမိူင်းၶွင်ၾရင်ႇသဵတ်ႈၵေႃႈ ဢွၵ်ႇမႃးသႄႉသွမ်းတေႃႇလွင်ႈႁဵတ်းတၢင်းသၢင်ႈရတ်ႉသျႃးၼႆႉ ၼင်ႇတႄႉတႄႉဝႃႈဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ BBC ABC ႁွင်ႈၵၢၼ်ၶၢဝ်ႇထႆးရတ်ႉ ႁွင်ႈၵၢၼ်ၶၢဝ်ႇ မတိၸူၼ်း ၼႆၶႃႈၼေႃႈ။ ပီႈၼွင်ႉႁဝ်းၶဝ် ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ၼႆၶႃႈၼေႃႈ။ ၵေႃႈတေလႆႈဝႃႈ တိုဝ်ႉၺႃးပိုၼ်ႉတီႈၵဝ်ႇၵႄႇ ပိုၼ်ႉတီႈသႃႇသၼႃႇ ဢၼ်ဝႃႈၼၼ်ႉယဝ်ႉ ၼႆၶႃႈ။ ၶႅပ်းႁၢင်ႈတႄႉၵေႃႈ ၸိူင်ႉၼင်ႇတီႈဢၼ်ႁဝ်းၶႃႈႁၼ်ၼႆႉယဝ်ႉ ၼႆဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇထႅင်ႈႁူဝ်ၼိုင်ႈၼေႃႈ။ ၶၢဝ်ႇႁူဝ်ၼႆႉၵေႃႈ ပဵၼ်မႄႈထဝ်ႈၼႆႉၶႃႈ ႁူႉႁၼ်ပဵၼ်ၸႂ်ၸွမ်းၽူဝ်မႂ်ႇ ဢၼ်လူလၢႆၵၼ်ႉၸႃၼိူဝ်လၢၼ်ယိင်းတူဝ်ၸဝ်ႈၵဝ်ႇ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၼၢႆးသူႇပိၼ်ႇ ဢႃႇယုလႆႈ 59 ပီ လႄႈတင်း မုၼ်ၸၢင်းၸဝ်ႈပႃးၼိုင်ႈ ပဵၼ်ပေႃႈတႄႉတႄႉၶွင် ဢွၼ်ႇယိင်းပေႃး ဢႃႇယု 13 ပီ လႆႈၵႂႃႇတုၵ်းယွၼ်းတီႈ ၽူႈမီးပုၼ်ႈၽွၼ်းၶဝ် ႁႂ်ႈၸွမ်းႁႃတူဝ် ၼၢႆးၽုတ်ႉထိ ဢႃႇယုလႆႈ 47 ပီ ပဵၼ်ၵူၼ်းလဵင်ႉဝူဝ်းလဵင်ႉၵႂၢႆး ၼႆၶႃႈၼေႃႈ။ ပဵၼ်ၽူဝ်မႂ်ႇၶွင် ၼၢင်းဢိၼ်း ဢၼ်ပဵၼ်မႄႈထဝ်ႈတႄႉတႄႉၶွင် ဢွၼ်ႇယိင်းပေႃး။ လွင်ႈတၢင်းမၼ်းၼႆႉတႄႉၵေႃႈၼႆ ၼၢႆးၽုတ်ႉထိ ၼႆၶႃႈၼႃႇ ၽူဝ်မႂ်ႇၶွင်မႄႈထဝ်ႈၼႆႉ လႆႈလူလၢႆၼိူဝ်လုၵ်ႈယိင်းပေႃးၼႆႉ လၢႆပွၵ်ႈလၢႆၵမ်းမႃး ၸဵမ်မိူဝ်ႈပီ 2025 တေႃႇထိုင်မိူဝ်ႈလဵဝ်ၵေႃႈ ႁိုင်ၸမ် 2 ပီယဝ်ႉၶႃႈၼေႃႈ။ ၵေႃႈဢဝ်တၢင်းဢဵၼ်ႁႅင်းသေၵေႃႈ လွၵ်ႇငိုတ်ႈတီႈလုၵ်ႈဢွၼ်ႇၶႃႈၼေႃႈဝႃႈ ယႃႇပေလၢတ်ႈမႄႈထဝ်ႈသူ ယဝ်ႉၵေႃႈ ယႃႇပေလၢတ်ႈၽူႈလႂ်ၽႂ်လႃးလႃးၼႃႇ ၸိူင်ႉၼႆ။ ၵူၺ်းၵႃႈဝႃႈ ဢွၼ်ႇယိင်းပေႃးတႄႉၵေႃႈ ယိူၼ်ႉဢမ်ႇလႆႈၶႃႈၼေႃႈ ၵေႃႈၶတ်းၸႂ်လၢတ်ႈတီႈမႄႈထဝ်ႈၼႃႇ။ ၽိူဝ်ႇဝႃႈမႄႈထဝ်ႈလႆႈႁပ်ႉႁူႉယဝ်ႉၼႆၵေႃႈ မႄႈထဝ်ႈၼႆႉၵေႃႈ သမ်ႉဢဝ်တၢင်းၸိူၵ်ႈႁေ မႃးမတ်ႉတီႈလၢၼ်တူဝ်ၸဝ်ႈၵဝ်ႇ မတ်ႉၵိုၵ်းသဝ် ပေႃးယဝ်ႉၵေႃႈ ဢဝ်တၢင်းၶွၼ်ႉၼႆႉ မႃးႁႅမ်ၼႄၽူဝ်မႂ်ႇ ပၼ်ၽူဝ်မႂ်ႇတူၺ်း ႁဵတ်းၼႆၼႆႉ။ ပေႃးယဝ်ႉၵေႃႈ ဢွၼ်လၢၼ်ယိင်းၼႆႉ ၵႂႃႇၽင်ၶဵမ်ၼႆႉ ယႃႁႄႉၵင်ႈသၼ်ထေၼၼ်ႉၶႃႈၼႃႇ။ ပိူဝ်ႈတႃႇႁႄႉၵင်ႈၼင်ႇႁိုဝ် ဢွၼ်ယိင်းၼႆႉ တေဢမ်ႇပႃးတွင်ႉ ႁဵတ်းၸိူင်ႉၼႆဢေႃႈ။ ၽိူဝ်ႇဝႃႈထိုင်မႃးၼႂ်းဝၼ်းထီႉ 1 လိူၼ်ထူၼ်ႈ 6 ၼႆႉ လၢၼ်ယိင်းဢွၼ်ႇၵေႃႉၼႆႉၵေႃႈ ဢဝ်လွင်ႈတၢင်းၸိူဝ်းၼႆႉႁေၵေႃႈ ၵႂႃႇလၢတ်ႈၼႄ ပူႇတႄႉတႄႉ ဢၼ်ယူႇႁိူၼ်းထႅင်ႈလင်ၼိုင်ႈ ပိူဝ်ႈတႃႇယွၼ်းတၢင်းၸွႆႈႁႄႉၼႆ။ ၵမ်းၼၼ်ႉ ၽိူဝ်ႇဝႃႈထိုင်မႃးဝၼ်းထီႉ 2 ၼႆၶႃႈ ၵေႃႈ ပူႇၵေႃႈႁႂ်ႈၵေႃႉပဵၼ်ဢႃၼႆႉ ဢွၼ်ၵႂႃႇတိူင်ႇလၢတ်ႈတီႈႁူင်းပလိၵ်ႈၵႃႈသင်။ ၽိူဝ်ႇဝႃႈၼၢႆးၽုတ်ႉထိၼႆႉ ႁူႉယဝ်ႉဝႃႈ ပိူၼ်ႈၵႂႃႇတိူင်ႇလၢတ်ႈ ၽူႈမီးပုၼ်ႈၽွၼ်းယဝ်ႉၼႆၵေႃႈ ၼႆမႃးတီႈႁိူၼ်းပူႇၼႆႉ ၵၢင်ၶိုၼ်း 2 ဝၼ်းတိတ်းၸပ်းၵၼ်ၶႃႈ ပိူဝ်ႈတႃႇမႃးဢဝ်တူဝ်လၢၼ်ၼႆႉ ပွၵ်ႈၵႂႃႇ ႁေၵေႃႈ လွၵ်ႇငိုတ်ႈၼေႃႈ။ ထိုင်တီႈပူႇၼႆႉၵေႃႈ ႁမ်ႉပေႃးၵူဝ်ၶႃႈ ၵူဝ်ဝႃႈလၢၼ်တေဢမ်ႇလွတ်ႈၽေးဝႃႈ သင်ဝႃႈၸိူဝ်းၼႆႉၼႆ။ ၵမ်းၼႆႉ ၶဝ်ၼႆႉၵေႃႈ ၵႂႃႇယွၼ်းတၢင်းၸွႆႈတီႈ ဢေႃႉၽႆးရတ်ႉၼႆၶႃႈ ပဵၼ်ဢိၼ်ႇၾလူႇဢႅၼ်ႇသိူဝ်ႇ ၵူၼ်းၸိုဝ်ႈသဵင်ယႂ်ႇၶႃႈၼေႃႈ ႁႂ်ႈၸွႆႈထႅမ်ဢိတ်းၼိုင်ႈၼႆ ယွၼ်ႉၵူဝ်ဝႃႈ ဢမ်ႇလႆႈႁပ်ႉလွင်ႈပဵၼ်ထမ်းၸိူင်ႉၼႆဢေႃႈ။ ဢၼ်ပဵၼ်ပူႇၶွင်ၼွင်ႉၶႃႈၼေႃႈ ၵေႃႈၶႆႈၼႄဝႃႈ ဝၢႆးလင်သေ လၢၼ်မႃးလၢတ်ႈဝႃႈ ထုၵ်ႇၽူဝ်မႂ်ႇၶွင်မႄႈထဝ်ႈ လူလၢႆၵၼ်ႉၸၼ်မႃးၸမ် 2 ပီယဝ်ႉၼႆ ဢၼ်ၼႆႉၵေႃႈ ပဵၼ်လွင်ႈတီႈလီတူၵ်းၸႂ်တႄႉတႄႉ ၸႂ်ဢမ်ႇလီၸွမ်းတႄႉ ယဝ်ႉၵေႃႈ ပႆႇလၢတ်ႈပႃးဝႃႈ ယၢမ်ႈလၢတ်ႈမႄႈထဝ်ႈယဝ်ႉ ၵူၺ်းၵႃႈဝႃႈ မႄႈထဝ်ႈၵေႃႈ သမ်ႉယူႇၾၢႆႇၽူဝ်မႂ်ႇႁႄႉၼႆ။ ၽိူဝ်ႇဝႃႈ လွင်ႈတၢင်းမၼ်းပဵၼ်ၵႂႃႇၸိူင်ႉၼႆ ပိူၼ်ႈႁူႉပိူၼ်ႈႁၼ်ယဝ်ႉၼႆၼေႃႈ ၶဝ်သွင်ၵေႃႉၽူဝ်မေးၼႃႇ မႄႈထဝ်ႈလႄႈၽူဝ်မႂ်ႇၼၼ်ႉၵေႃႈ ၶၢႆဝူဝ်းတင်းၶွၵ်ႈ ယဝ်ႉၵေႃႈ ပၢႆႈၵႂႃႇယဝ်ႉၸိူင်ႉၼႆဢေႃႈ။ ၵွပ်ႈၼၼ်လႄႈ ၵေႃႈၶႂ်ႈႁႂ်ႈၽူႈမီးပုၼ်ႈၽွၼ်းၶဝ်ၼႆႉ ၸွမ်းႁႃတူဝ် ၼၢႆးၽုတ်ႉထိၼႆႉ မႃးပၼ်တူတ်ႈတၢမ်ႇၶႃႈ။ ယဝ်ႉၵေႃႈ ၶႂ်ႈႁႂ်ႈဢဝ်တၢင်းၽိတ်းမႄႈထဝ်ႈပႃး ယွၼ်ႉယုမ်ႇဝႃႈ မႄႈထဝ်ႈၵေႃႈ ႁူႉႁၼ်ပဵၼ်ၸႂ် ၸွမ်းၽူဝ်မႂ်ႇႁႄႉၼႆၼၼ်ႉၼႃႇၼေႃႈ။ မိူဝ်ႈလဵဝ်ၼႆႉတႄႉၵေႃႈ ဢီးလူလၢၼ်ဢွၼ်ႇ ၵေႃႉၼႆႉတႄႉတႄႉယဝ်ႉၼၼ်ႉၼႃႇၼေႃႈ ထၢင်ႇဝႃႈတေမႃးၺႃးၸိူင်ႉၼႆၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၶဝ်ႈၸွႆႈထႅမ်ယဝ်ႉၼႆၶႃႈ။ ယဝ်ႉၵေႃႈ တေလုမ်းလႃးတူၺ်းထိုင်ပၢႆးၸႂ်ၼွင်ႉဢွၼ်ႇၵႂႃႇၼႆၶႃႈ။ ယဝ်ႉၵေႃႈ ပိူၼ်ႈၵေႃႈတေၶပ်းၶိုင်ၵႂႃႇ ၸွမ်းၼင်ႇၶၵ်ႉတွၼ်ႈ မၢႆမီႈဝၢၼ်ႈမိူင်းမီးၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈ။ ပီႈၼွင်ႉႁဝ်းၶဝ် ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ ဢၼ်ၼႆႉပဵၼ်မႄႈထဝ်ႈတႄႉတႄႉၼႆၶႃႈဝႃႈၼႃႇ။ ၶုၵ်းၸႂ်လႆႈၶေႃႈၵႂၢမ်းဢၼ်ပိူၼ်ႈဝႃႈ ႁၵ်ႉလုၵ်ႈတဵမ် ပိူၼ်ႈႁွင်ႉဝႃႈၸိူင်ႉႁိုဝ်ၵေႃႈ ႁၵ်ႉလုၵ်ႈတဵမ်ယွင် ႁၵ်ႉလၢၼ်တဵမ်ယေးၼႆ မၼ်းမီးၵႂၢမ်းၵပ်းထုၵ်ႇဢၼ်ၼိုင်ႈၼႃႇ ပိူၼ်ႈႁွင်ႉဝႃႈႁိုဝ်။ ၵွပ်ႈၼၼ် ပီႈၼွင်ႉႁဝ်းၶဝ် ဢၼ်ဝႃႈမႄႈထဝ်ႈၼႆႉ ႁၵ်ႉလၢၼ်ၼႃႇၼႆၼႃႇ ႁၵ်ႉလုၵ်ႈယဝ်ႉၵေႃႈ ဢမ်ႇၵႃးလၢၼ်ၵေႃႈႁၵ်ႉၼႃႇ ႁဵတ်းၼႆၼေႃႈ။ ၵူၺ်းၵႃႈဝႃႈ ဢၼ်ၼႆႉၵေႃႈ ပဵၼ်မႄႈထဝ်ႈတႄႉတႄႉၼႆၶႃႈဝႃႈၼႆၼႃႇ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ ဢေႃႈ မႂ်ႇသုင်ၶႃႈ။